ဝၢႆးသေ ပုတ်ႉထၽြႃးပဵၼ်ၸဝ်ႈႁဝ်း လႆႈသပ်ႉပိင်ႇၺုတၺၢၼ်ႇ ပဵၼ်ပုတ်ႉထၽြႃးယဝ်ႉၼၼ်ႉ တီႈတႂ်ႈမႆႉၺွင်ႇပေႃးထိၼၼ်ႉယဝ်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း ၶူၼ်ႉၶႆႈ ဢၼ်ပဵၼ်ထမ်းတြႃးတင်းလၢႆ ဢၼ်ပဵၼ်ပတိၸ်ႉၸသမုပ်ႉပၢတ်ႈတင်းလၢႆ ၶူၼ်ႉၶႆႈထမ်းတြႃး ၼ တီႈၼၼ်ႈသေ ၼႂ်းတႃႇၸဵတ်းတီႈ ၼိုင်ႈတီႈၼၼ်ႉ တႃႇ 7 ဝၼ်း လုမ်းလုမ်း ယဝ်ႉယႃႇလီငၢမ်းယဝ်ႉ။ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇဢဝ်တိပ်ႉပၸၵ်ႉၶုၺၢၼ်ႇသေ တူၺ်းႁၼ်ဢၼ်ပဵၼ်သြႃႇ ဢႃႇတႃႇလတႃႇပုတ်ႉ လႄႈ ဢုထုၵ်ႉၵတႃႇပုတ်ႉ ဢၼ်ယၢမ်ႈပဵၼ်သြႃႇၶူးသွၼ်ၸဝ်ႈၼၼ်ႉ လႆႈလူႉႁၢႆတၢႆၵႂႃႇယဝ်ႉၼႆလႄႈ ၵမ်းၼၼ်ႉ ၸင်ႇတူၺ်းႁၼ်မႅၼ်ႈ ပၼ်ႇၸဝၵ်ႉၵီႇႁႃႈၸဝ်ႈသေ ပုတ်ႉထၽြႃးပဵၼ်ၸဝ်ႈႁဝ်း လႆႈသိုပ်ႇၶၢဝ်းတၢင်း ႁွတ်ႈမႃးထိုင် တမ်ႈတီႈ ပႃႇထိူၼ်ႇ ဢိသိပတၼ မလိၵထႃႇယဝၼ်ႇ တီႈမိူင်းပႃႇရႃႇၼသီႇသေ ႁွတ်ႈၽႅဝ်ထိုင်တီႈ ဢွင်ႈတီႈဢၼ်ပဵၼ်ပၼ်ႇၸဝၵ်ႉၵီႇႁႃႈၸဝ်ႈ ယူႇသဝ်းဝႆႉၼၼ်ႉ ယၢမ်းဢၼ်ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် လႆႈမုင်ႈႁၼ် ပုတ်ႉထၽြႃးပဵၼ်ၸဝ်ႈႁဝ်း ပႆႇမႃးႁွတ်ႈထိုင်တီႈၶဝ်ၸဝ်ႈၼၼ်ႉ ၶဝ်ၸဝ်ႈၸင်ႇဢုပ်ႇၵၼ်ဝႃႈ ၸဝ်ႈၵေႃးတမၼၼ်ႉ ပဵၼ်ၽူႈဢၼ် ပွႆႇပႅတ်ႈတၢင်းၶတ်းၸႂ်သေ ၶိုၼ်းမႃးယူႇၵိၼ် မိူၼ်ၸိူင်ႉၼင်ႇ ၸၢဝ်းဝၢၼ်ႈၸၢဝ်းမိူင်းၶဝ်။ ပေႃးမၼ်းၸဝ်ႈမႃးထိုင်ႁဝ်း ႁဝ်းတင်းလၢႆ ဢမ်ႇလူဝ်ႇႁပ်ႉတွၼ်ႈ ဢမ်ႇလူဝ်ႇၶုပ်းဝႆႈသင် ၵူၺ်းၵႃႈ သိုဝ်ႈတီႈၼင်ႈပၼ်သေ ပေႃးမၼ်းၸဝ်ႈၶႂ်ႈၼင်ႈၵေႃႈ ႁႂ်ႈမၼ်းၸဝ်ႈၼင်ႈတႃႉ ၼႆၵၼ်ယူႇ။ မိူဝ်ႈၽွင်းယၢမ်းဢၼ် ပုတ်ႉထၽြႃးပဵၼ်ၸဝ်ႈႁဝ်း ႁွတ်ႈမႃးထိုင်တီႈၶဝ်ၸဝ်ႈၼၼ်ႉ ပၼ်ႇၸဝၵ်ႉၵီႇႁႃႈၸဝ်ႈ ၶဝ်ၸဝ်ႈၵေႃႈ ဢမ်ႇမိူၼ်ၼင်ႇတီႈၶဝ်ၸဝ်ႈဢုပ်ႇၵၼ်ဝႆႉ ပႃးၼိုင်ႈၵႂႃႇႁပ်ႉဢဝ် သပိတ်ႈၽြႃးပဵၼ်ၸဝ်ႈႁဝ်း ပႃးၼိုင်ႈသမ်ႉ ၵႂႃႇတၵ်းၼမ်ႉ တႃႇတေမႃးသုၵ်ႈလၢင်ႉပၼ်တိၼ်ၽြႃးပဵၼ်ၸဝ်ႈႁဝ်း ထႅင်ႈပႃးၼိုင်ႈသမ်ႉ သိုဝ်ႈတီႈၼင်ႈဝႆႉပၼ် တႃႇႁႂ်ႈၽြႃးပဵၼ်ၸဝ်ႈႁဝ်းမႃးၼင်ႈ။ ယၢမ်းၼင်ႇၼၼ် ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇၶဝ်ႈၵႂႃႇၼင်ႈ တမ်ႈတီႈဢၼ်ၶဝ်ၸဝ်ႈသိုဝ်ႈဝႆႉပၼ်ၼၼ်ႉယူႇ။ ၵမ်းၼၼ်ႉ ပၼ်ႇၸဝၵ်ႉၵီႇၶဝ်ၸဝ်ႈ လႆႈတွင်ႈထၢမ်ဝႃႈ ၸဝ်ႈၵေႃးတမ ပဵၼ်ၸိူင်ႉႁိုဝ်ဝႆႉ ၼႆယူႇ။ ယၢမ်းၼၼ်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇတွပ်ႇဝႃႈ သူၸဝ်ႈယႃႇႁွင်ႉၸိုဝ်ႈႁဝ်းၸဝ်ႈၸိူင်ႉၼၼ်။ ႁဝ်းၸဝ်ႈႁူႉၸႅင်ႈႁၼ်လႅင်း လႆႈသပ်ႉပိင်ႇၺုတၺၢၼ်ႇသေ ပဵၼ်ပုတ်ႉထၽြႃးယဝ်ႉ။ ႁဝ်းၸဝ်ႈတေႁေႃးၼႄပၼ် ဢမတထမ်းတြႃး ဢၼ်ႁဝ်းၸဝ်ႈလႆႈႁူႉႁၼ်ၸႅင်ႈလႅင်းမႃးၼၼ်ႉ သူၸဝ်ႈပႂ်ႉထွမ်ႇငိၼ်းၵၼ်ဢဝ်တႃႉ။ ပေႃးသူၸဝ်ႈလႆႈငိၼ်းထွမ်ႇယဝ်ႉသေ ဢဝ်ၵႂႃႇၽႃႇဝၼႃႇတိုဝ်းၵမ်ႁဵတ်းၸွမ်း ဢမ်ႇႁိုင်သင် သူၸဝ်ႈတိုၼ်းတေႁူႉႁၼ်ၸႅင်ႈလႅင်း ဢမတထမ်းတြႃး မိူၼ်ၼင်ႇႁဝ်းၸဝ်ႈၼၼ်ႉယဝ်ႉ။ ၵမ်းၼၼ်ႉ ပၼ်ႇၸဝၵ်ႉၵီႇၶဝ်ၸဝ်ႈ ၸင်ႇတွပ်ႇဝႃႈ ၸဝ်ႈၵေႃးတမဢိူၺ်း၊ ၸဝ်ႈတေပဵၼ်ပုတ်ႉထၽြႃးလႆႈၸိူင်ႉႁိုဝ်။ ၵွပ်ႈဝႃႈ ၸဝ်ႈလႆႈပွႆႇပႅတ်ႈတၢင်းၶတ်းၸႂ်သေ ၶိုၼ်းမႃးယူႇၵိၼ် မိူၼ်ၼင်ႇၸၢဝ်းဝၢၼ်ႈၸၢဝ်းမိူင်းၶဝ်ၼၼ်ႉယဝ်ႉ။ ဝၢႆးသေၼၼ်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇလႆႈတွပ်ႇဝႃႈ ႁဝ်းၸဝ်ႈဢမ်ႇလႆႈပွႆႇပႅတ်ႈတၢင်းၶတ်းၸႂ်၊ ႁဝ်းၸဝ်ႈဢမ်ႇလႆႈၶိုၼ်းမႃးယူႇၵိၼ် မိူၼ်ၸိူင်ႉၼင်ႇၸၢဝ်းဝၢၼ်ႈၸၢဝ်းမိူင်းၶဝ်။ ႁဝ်းၸဝ်ႈႁူႉႁၼ်ၸႅင်ႈလႅင်း သပ်ႉပိင်ႇၺုတၺၢၼ်ႇသေ ပဵၼ်ပုတ်ႉထၽြႃးယဝ်ႉ။ ႁဝ်းၸဝ်ႈတေႁေႃးၼႄပၼ် ဢမတထမ်းတြႃး ဢၼ်ႁဝ်းၸဝ်ႈလႆႈႁူႉႁၼ်ၸႅင်ႈလႅင်းမႃးၼၼ်ႉ ၶႅၼ်းတေႃႈသူၸဝ်ႈ ပႂ်ႉထွမ်ႇတွင်းဢဝ်တႃႉ ၼႆယူႇ။ ၽြႃးပဵၼ်ၸဝ်ႈႁဝ်း လႆႈႁေႃးလၢတ်ႈၸိူင်ႉၼၼ်ၵႂႃႇပဵၼ်သၢမ်ပွၵ်ႈၵေႃႈ ၶဝ်ၸဝ်ႈဢမ်ႇပႆႇယုမ်ႇ ပုတ်ႉထၽြႃးပဵၼ်ၸဝ်ႈႁဝ်း။ ၵမ်းၼၼ်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇလႆႈလၢတ်ႈဝႃႈ ပၼ်ႇၸဝၵ်ႉၵီႇၸဝ်ႈတင်းလၢႆဢိူၺ်း၊ ၵႂၢမ်းၸိူင်ႉၼႆ သူၸဝ်ႈယၢမ်ႈလႆႈငိၼ်း လႆႈထွမ်ႇႁဝ်းၸဝ်ႈ ယၢမ်ႈလၢတ်ႈမႃးယူႇႁိုဝ်ၼေႃႈ။ ပၼ်ႇၸဝၵ်ႉၵီႇၶဝ်ၸဝ်ႈ ၸင်ႇတွပ်ႇဝႃႈ ဢမ်ႇယၢမ်ႈလႆႈငိၼ်းတီႈၶႃႈ။ ဝၢႆးသေၼၼ်ႉ ပၼ်ႇၸဝၵ်ႉၵီႇၶဝ်ၸဝ်ႈ ၸင်ႇလႆႈယွမ်းထွမ်ႇဢဝ်ထမ်းတြႃး ဢၼ်ၽြႃးပဵၼ်ၸဝ်ႈႁဝ်း တေႁေႃးၼႄပၼ်ယဝ်ႉၼၼ်ႉယူႇ။ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇႁေႃးၼင်ႇၼႆ။ ၽိၵ်ႉၶုရႁၢၼ်းတင်းလၢႆ၊ တီႈသုတ်းသွင်ၽၢႆႇၼႆႉ ဢၼ်ၽူႈၽႃႇဝၼႃႇၵႅင်ႉၵမ်တင်းလၢႆ ဢမ်ႇထုၵ်ႇလီႁဵတ်းၼၼ်ႉယဝ်ႉ။ ၼိုင်ႈ၊ လွင်ႈတိုၵ်ႉဢဝ်တူဝ်ၸႂ် တိတ်းၸမ်းယူႇၼႂ်းၵႃႇမၵုင်ႇတင်းလၢႆ ဢၼ်ပဵၼ်မဵဝ်းဢၼ်မူဝ်းမဝ်း ၸွမ်းမိူၼ်ၼင်ႇ ၸၢဝ်းဝၢၼ်ႈၸၢဝ်းမိူင်း ပုထုၸဵၼ်ႇၶဝ်ၸိူဝ်းၼၼ်ႉ ဢမ်ႇမီးၽွၼ်းလီ၊ ဢမ်ႇၸႂ်ႈၶွင်မဵဝ်းဢၼ်ပဵၼ်ဢရိယႃႇၶဝ်ၸဝ်ႈ တိုဝ်းၵမ်ၽႃႇဝၼႃႇ။ သွင်၊ လွင်ႈၵႅင်ႉၵမ်ၽႃႇဝၼႃႇ မဵဝ်းဢၼ်ၶႃတူဝ်ၶႃၸႂ် ႁဵတ်းႁႂ်ႈတုၵ်ႉၶယၢပ်ႇၽိုတ်ႇ မိပ်ႇငႅၼ်းတူဝ်ၸႂ် ၸိူဝ်းၼၼ်ႉ ဢမ်ႇၸႂ်ႈၶွင်ဢရိယႃႇၶဝ်ၸဝ်ႈ တိုဝ်းၵမ်ၽႃႇဝၼႃႇ၊ ဢမ်ႇမီးၽွၼ်းလီသင်။ ၽိၵ်ႉၶုရႁၢၼ်းတင်းလၢႆ၊ သဵၼ်ႈတၢင်းသၢႆၵၢင် တႃႇတေဢမ်ႇႁႂ်ႈၶဝ်ႈထိုင်ၶဝ်ႈၸမ် တင်းသွင်ၽၢႆႇၼၼ်ႉ ႁဝ်းၸဝ်ႈတထႃႇၵတ ဢဝ်ၺၢၼ်ႇပိင်ႇၺႃႇသေ တႃႇတေႁႂ်ႈႁူႉႁၼ်ၸႅင်ႈငမ်းယဵၼ် ႁွတ်ႈထိုင်ၼိပ်ႉပၢၼ်ႇၼၼ်ႉ ႁဝ်းၸဝ်ႈလႆႈႁေႃးဝႆႉယဝ်ႉ။ ၽိၵ်ႉၶုရႁၢၼ်းတင်းလၢႆ၊ သဵၼ်ႈတၢင်းတႃႇၵႅင်ႉၵမ် ပတိပတ်ႉသၢႆၵၢင် ဢၼ်ဝႃႈၼၼ်ႉ မီးပႅတ်ႇပိူင်ၼႆယဝ်ႉ။ ပႅတ်ႇပိူင်ဢၼ်ဝႃႈၼၼ်ႉၸမ်ႉ၊ ၼိုင်ႈ၊ မီးၺၢၼ်ႇပိင်ႇၺႃႇ ဢၼ်ထုၵ်ႇမႅၼ်ႈ။ သွင်၊ မီးတၢင်းဝူၼ်ႉ ဢၼ်ထုၵ်ႇမႅၼ်ႈ။ သၢမ်၊ မီးတၢင်းလၢတ်ႈတၢင်းၸႃ ဢၼ်ထုၵ်ႇမႅၼ်ႈ။ သီႇ၊ မီးတၢင်းႁဵတ်း ဢၼ်ထုၵ်ႇမႅၼ်ႈ။ ႁႃႈ၊ မီးတၢင်းႁႃလဵင်ႉတူဝ်ၸႂ် ဢၼ်ထုၵ်ႇမႅၼ်ႈ။ ႁူၵ်း၊ မီးတၢင်းၶတ်းၸႂ် ဢၼ်ထုၵ်ႇမႅၼ်ႈ။ ၸဵတ်း၊ မီးသတိ ဢၼ်ထုၵ်ႇမႅၼ်ႈ။ ပႅတ်ႇ၊ မီးသမႃႇထိ ဢၼ်ထုၵ်ႇမႅၼ်ႈ။ ၽိၵ်ႉၶုရႁၢၼ်းတင်းလၢႆ၊ ပဵၼ်မၵ်ႉၵပႅတ်ႇပိူင်ၼႆယဝ်ႉ။ ၽိၵ်ႉၶုရႁၢၼ်းတင်းလၢႆ၊ ဢၼ်ၼႆႉၸမ်ႉပဵၼ်ဢရိယသၸ်ႉၸႃႇသီႇပိူင် ဢၼ်ထုၵ်ႇလီႁူႉၼၼ်ႉယဝ်ႉ။ ၼိုင်ႈ၊ တုၵ်ႉၶဢရိယသၸ်ႉၸႃႇ ဢၼ်ဝႃႈၼၼ်ႉၸမ်ႉ လွင်ႈၵိူတ်ႇၵေႃႈပဵၼ်တုၵ်ႉၶ၊ လွင်ႈၵႄႇထဝ်ႈၵေႃႈပဵၼ်တုၵ်ႉၶ၊ လူႉတၢႆၵေႃႈပဵၼ်တုၵ်ႉၶ၊ ဢၼ်ပဵၼ်တၢင်းမႆႈ တၢင်းၶီၸႂ် မွင်ၸႂ် တိူဝ်ႉၸႂ် ၸိူဝ်းၼႆႉၵေႃႈပဵၼ်တုၵ်ႉၶ၊ ဢၼ်ပဵၼ် သေႃးၵ ပရိတေႇဝ တုၵ်ႉၶ တေႃးမၼတ်ႉသ ဢုပႃႇယႃႇသ ၸိူဝ်းၼႆႉၵေႃႈပဵၼ်တုၵ်ႉၶ။ ၸိူင်ႉၼင်ႇ မိူဝ်ႈထူပ်းၺႃး ယူႇၼႂ်းလွင်ႈဢမ်ႇၵျိူၵ်ႈၸႂ်ၵေႃႈပဵၼ်တုၵ်ႉၶ၊ မိူဝ်ႈၽၢတ်ႇယၢၼ် ဢၼ်ပဵၼ်လွင်ႈၵျိူၵ်ႈၸႂ်ၵေႃႈပဵၼ်တုၵ်ႉၶ၊ ၶႂ်ႈလႆႈလႄႈဢမ်ႇလႆႈၵေႃႈပဵၼ်တုၵ်ႉၶ၊ ႁုပ်ႈၸူးတီႈၵႅပ်ႈမၼ်း မိူၼ်ၼင်ႇ ဢုပႃႇတၢၼ်ႇၶၼ်ႇထႃႇႁႃႈပိူင်ၼႆႉၵေႃႈ တုၵ်ႉၶယဝ်ႉ။ ဢၼ်ၼႆႉႁွင်ႉဝႃႈ တုၵ်ႉၶဢရိယသၸ်ႉၸႃႇယဝ်ႉ။ ၽိၵ်ႉၶုရႁၢၼ်းတင်းလၢႆ၊ ဢၼ်ၼႆႉသမ်ႉပဵၼ် သမုတယဢရိယသၸ်ႉၸႃႇ။ တၼ်ႁႃ လွင်ႈၶႂ်ႈလႆႈၶႂ်ႈပဵၼ် ၶႂ်ႈမီး မူဝ်းမဝ်း ၼွင်ႇႁွႆႈၸပ်းပႅင်းယူႇၼႂ်းဢႃႇရုင်ႇၼၼ်ႉ ၼင်ႇဢၼ်ပဵၼ် ၵႃႇမတၼ်ႁႃ ၽဝတၼ်ႁႃ ဝိၽဝတၼ်ႁႃ ၸိူဝ်းၼႆႉယဝ်ႉ ႁွင်ႉဝႃႈ တုၵ်ႉၶသမုတယဢရိယသၸ်ႉၸႃႇယဝ်ႉ။ ၽိၵ်ႉၶုရႁၢၼ်းတင်းလၢႆ၊ ၼိရေႃးထသၸ်ႉၸႃႇ ဢၼ်ဝႃႈၼၼ်ႉၸမ်ႉ လွင်ႈႁဵတ်းႁႂ်ႈတၼ်ႁႃၼၼ်ႉ မွတ်ႇသဵင်ႈ ဢမ်ႇၵိုတ်းလိူဝ် ၸွမ်းလူၺ်ႈပွႆႇၽႃႈဝၢင်း ဢမ်ႇၼွင်ႇႁွႆႈၸပ်းပႅင်းယဝ်ႉ။ ဢၼ်ၼႆႉႁွင်ႉဝႃႈ ၼိရေႃးထသၸ်ႉၸႃႇၼၼ်ႉယဝ်ႉ။ ၽိၵ်ႉၶုရႁၢၼ်းတင်းလၢႆ၊ ဢၼ်ၼႆႉသမ်ႉပဵၼ်မၵ်ႉၵသၸ်ႉၸႃႇ ပဵၼ်မၵ်ႉၵင်ႇပႅတ်ႇပိူင် သဵၼ်ႈတၢင်းသၢႆၵၢင် တႃႇပတိပတ်ႉၵႅင်ႉၵမ် ႁႂ်ႈပေႃးႁွတ်ႈထိုင် တီႈငမ်းယဵၼ် ဢမတထမ်းတြႃး ၼိပ်ႉပၢၼ်ႇၼထၢတ်ႈၼၼ်ႉယဝ်ႉ။ မိူၼ်ၸိူင်ႉၼင်ႇ ၼိုင်ႈ မီးၺၢၼ်ႇပိင်ႇၺႃႇ ဢၼ်ထုၵ်ႇမႅၼ်ႈ။ သွင် မီးတၢင်းဝူၼ်ႉ ဢၼ်ထုၵ်ႇမႅၼ်ႈ။ သၢမ် မီးတၢင်းလၢတ်ႈ ဢၼ်ထုၵ်ႇမႅၼ်ႈ။ သီႇ မီးတၢင်းႁဵတ်း ဢၼ်ထုၵ်ႇမႅၼ်ႈ။ ႁႃႈ မီးတၢင်းႁႃလဵင်ႉတူဝ်ၸႂ် ဢၼ်ထုၵ်ႇမႅၼ်ႈ။ ႁူၵ်း မီးတၢင်းၶတ်းၸႂ် ဢၼ်ထုၵ်ႇမႅၼ်ႈ။ ၸဵတ်း မီးသတိ ဢၼ်ထုၵ်ႇမႅၼ်ႈ။ ပႅတ်ႇ မီးသမႃႇထိ ဢၼ်ထုၵ်ႇမႅၼ်ႈ။ ပဵၼ်မၵ်ႉၵပႅတ်ႇပိူင် သၢႆတၢင်း သဵၼ်ႈတၢင်းသၢႆၵၢင် တႃႇပတိပတ်ႉၵႅင်ႉၵမ် ႁဵတ်းၸွမ်းၼၼ်ႉယဝ်ႉ။ ၽိၵ်ႉၶုရႁၢၼ်းတင်းလၢႆ၊ ႁဝ်းၸဝ်ႈလႆႈႁူႉၸႅင်ႈႁၼ်လႅင်း ၼႂ်းထမ်းတြႃးတင်းလၢႆ ဢၼ်ႁဝ်းဢမ်ႇယၢမ်ႈလႆႈႁူႉႁၼ်မႃးၼၼ်ႉဝႃႈ ဢၼ်ၼႆႉပဵၼ် ဢရိယတုၵ်ႉၶသၸ်ႉၸႃႇ။ ၽိၵ်ႉၶုရႁၢၼ်းတင်းလၢႆ၊ ႁဝ်းၸဝ်ႈလႆႈႁူႉႁၼ်ၸႅင်ႈလႅင်း ၼႂ်းထမ်းတြႃးတင်းလၢႆ ဢၼ်ႁဝ်းဢမ်ႇယၢမ်ႈလႆႈႁူႉႁၼ်မႃးၼၼ်ႉဝႃႈ တုၵ်ႉၶဢရိယသၸ်ႉၸႃႇၼႆႉ ထုၵ်ႇလီႁူႉယဝ်ႉ။ ၽိၵ်ႉၶုရႁၢၼ်းတင်းလၢႆ၊ ႁဝ်းၸဝ်ႈလႆႈႁူႉႁၼ်ၸႅင်ႈလႅင်း ၼႂ်းထမ်းတြႃးတင်းလၢႆ ဢၼ်ႁဝ်းဢမ်ႇယၢမ်ႈလႆႈႁူႉလႆႈႁၼ်မႃးၼၼ်ႉဝႃႈ တုၵ်ႉၶဢရိယသၸ်ႉၸႃႇၼၼ်ႉ ႁဝ်းလႆႈႁူႉယဝ်ႉ။ ၽိၵ်ႉၶုရႁၢၼ်းတင်းလၢႆ၊ ႁဝ်းၸဝ်ႈလႆႈႁူႉႁၼ်ၸႅင်ႈလႅင်း ၼႂ်းထမ်းတြႃးတင်းလၢႆ ဢၼ်ႁဝ်းၸဝ်ႈဢမ်ႇယၢမ်ႈလႆႈႁူႉလႆႈႁၼ်မႃးၼၼ်ႉဝႃႈ ဢၼ်ၼႆႉပဵၼ် သမုတယဢရိယသၸ်ႉၸႃႇယဝ်ႉ။ ၽိၵ်ႉၶုရႁၢၼ်းတင်းလၢႆ၊ ႁဝ်းၸဝ်ႈလႆႈႁူႉႁၼ်ၸႅင်ႈလႅင်း ၼႂ်းထမ်းတြႃးတင်းလၢႆ ဢၼ်ႁဝ်းၸဝ်ႈဢမ်ႇယၢမ်ႈလႆႈႁူႉႁၼ်မႃးၸိူဝ်းၼၼ်ႉဝႃႈ သမုတယဢရိယသၸ်ႉၸႃႇၼႆႉ ထုၵ်ႇလီပွႆႇၽႃႇဝၢင်းၼၼ်ႉယဝ်ႉ။ ၽိၵ်ႉၶုရႁၢၼ်းတင်းလၢႆ၊ ႁဝ်းၸဝ်ႈလႆႈႁူႉႁၼ်ၸႅင်ႈလႅင်း ၼႂ်းထမ်းတြႃးတင်းလၢႆ ဢၼ်ႁဝ်းဢမ်ႇယၢမ်ႈလႆႈႁူႉႁၼ်မႃးၼၼ်ႉဝႃႈ သမုတယသၸ်ႉၸႃႇၼႆႉ ႁဝ်းပွႆႇၽႃႇဝၢင်းလႆႈယဝ်ႉ။ ၽိၵ်ႉၶုရႁၢၼ်းတင်းလၢႆ၊ ႁဝ်းၸဝ်ႈလႆႈႁူႉႁၼ်ၸႅင်ႈလႅင်း ၼႂ်းထမ်းတြႃးတင်းလၢႆ ဢၼ်ႁဝ်းဢမ်ႇယၢမ်ႈလႆႈႁူႉႁၼ်မႃးၼၼ်ႉဝႃႈ ဢၼ်ၼႆႉပဵၼ် တုၵ်ႉၶၼိရေႃးထသၸ်ႉၸႃႇယဝ်ႉ။ ၽိၵ်ႉၶုရႁၢၼ်းတင်းလၢႆ၊ ႁဝ်းၸဝ်ႈဢမ်ႇလႆႈႁူႉ ဢမ်ႇယၢမ်ႈလႆႈႁၼ်ၸႅင်ႈလႅင်းမႃး ၼႂ်းထမ်းတြႃးတင်းလၢႆ ဢၼ်ႁဝ်းၸဝ်ႈဢမ်ႇယၢမ်ႈလႆႈႁူႉႁၼ်မႃးၼၼ်ႉဝႃႈ တုၵ်ႉၶၼိရေႃးထသၸ်ႉၸႃႇၼႆႉ ထုၵ်ႇလီႁဵတ်းႁႂ်ႈၸႅင်ႈလႅင်းၼၼ်ႉယဝ်ႉ။ ၽိၵ်ႉၶုရႁၢၼ်းတင်းလၢႆ၊ ႁဝ်းၸဝ်ႈလႆႈႁူႉႁၼ်ၸႅင်ႈလႅင်း ၼႂ်းထမ်းတြႃးတင်းလၢႆ ဢၼ်ႁဝ်းဢမ်ႇယၢမ်ႈလႆႈႁူႉႁၼ်မႃးၼၼ်ႉဝႃႈ တုၵ်ႉၶၼိရေႃးထသၸ်ႉၸႃႇၼႆႉ ႁဝ်းႁဵတ်းႁႂ်ႈၸႅင်ႈလႅင်းလီဝႆႉယဝ်ႉ။ ၽိၵ်ႉၶုရႁၢၼ်းတင်းလၢႆ၊ ႁဝ်းၸဝ်ႈလႆႈႁူႉႁၼ်ၸႅင်ႈလႅင်း ၼႂ်းထမ်းတြႃး ဢၼ်ႁဝ်းဢမ်ႇယၢမ်ႈလႆႈႁူႉႁၼ်မႃးၼၼ်ႉဝႃႈ တုၵ်ႉၶၼိရေႃးထၵႃႇမိၼီႇပတိပတႃႇ ဢၼ်ဝႃႈၼၼ်ႉယဝ်ႉ။ ၽိၵ်ႉၶုရႁၢၼ်းတင်းလၢႆ၊ ႁဝ်းၸဝ်ႈလႆႈႁူႉႁၼ်ၸႅင်ႈလႅင်း ၼႂ်းထမ်းတြႃးတင်းလၢႆ ဢၼ်ႁဝ်းဢမ်ႇယၢမ်ႈလႆႈႁူႉႁၼ်မႃးၼၼ်ႉဝႃႈ တုၵ်ႉၶၼိရေႃးထၵႃႇမိၼီႇပတိပတႃႇၼႆႉ ထုၵ်ႇလီၽႄႈတိုၼ်းတိူဝ်းတွၼ်း တဵမ်ထူၼ်ႈလီငၢမ်းၼၼ်ႉယဝ်ႉ။ ၽိၵ်ႉၶုရႁၢၼ်းတင်းလၢႆ၊ ႁဝ်းၸဝ်ႈလႆႈႁူႉႁၼ်ၸႅင်ႈလႅင်း ၼႂ်းထမ်းတြႃးတင်းလၢႆ ဢၼ်ႁဝ်းဢမ်ႇယၢမ်ႈလႆႈႁူႉႁၼ်မႃးၼၼ်ႉဝႃႈ တုၵ်ႉၶၼိရေႃးထၵႃႇမိၼီႇပတိပတႃႇၼႆႉ ႁဝ်းလႆႈႁဵတ်းႁႂ်ႈၽႄႈတိုၼ်းႁိူဝ်ႈႁိူင်း တိူဝ်းတွၼ်းတဵမ်ထူၼ်ႈလီငၢမ်းယဝ်ႉ။ ၽိၵ်ႉၶုရႁၢၼ်းတင်းလၢႆ၊ ၺၢၼ်ႇပိင်ႇၺႃႇ ဢၼ်ႁဝ်းၸဝ်ႈလႆႈႁူႉႁၼ်ၸႅင်ႈလႅင်း ၼႂ်းထမ်းတြႃးတင်းလၢႆ ဢၼ်ပဵၼ်ဢရိယသၸ်ႉၸႃႇသီႇပိူင် ဢၼ်မီးသၢမ်ႁွပ်ႈလႄႈ 12 ပိူင်ၼၼ်ႉ ပေႃးႁဝ်းၸဝ်ႈ ဢမ်ႇပႆႇႁူႉႁၼ်ၸႅင်ႈလႅင်းယဝ်ႉလီငၢမ်းၸိုင် ႁဝ်းၸဝ်ႈဢမ်ႇပႆႇမၵ်းမၼ်ႈဝႃႈ ပဵၼ်ၽူႈႁူႉႁၼ်ၸႅင်ႈလႅင်း ၼႂ်းထမ်းတြႃး ဢၼုတ်ႉတရ သမ်ႇမႃႇသမ်ႇပေႃးထိၺၢၼ်ႇ သုင်သုတ်းလိူဝ်သေ သတ်ႉတဝႃႇ ၽီသၢင်သတ်းၵူၼ်းတင်းလၢႆ။ ၽိၵ်ႉၶု ရႁၢၼ်းတင်းလၢႆ မိူဝ်ႈဢၼ် ၺၢၼ်ႇပိင်ႇၺႃႇ ဢၼ်ႁဝ်းၸဝ်ႈ လႆႈႁူႉႁၼ်ၸႅင်ႈလႅင်း ၼႂ်းထမ်းတြႃးတင်းလၢႆ ဢၼ်ပဵၼ်ဢရိယသၸ်ႉၸႃႇသီႇပိူင် သၢမ်ႁွပ်ႈ လႄႈ 12 ပိူင်ၼၼ်ႉ ၸႅင်ႈလႅင်းယဝ်ႉလီငၢမ်း ႁဝ်းၸဝ်ႈၸင်ႇမၵ်းမၼ်ႈဝႃႈ ႁဝ်းၸဝ်ႈပဵၼ်ၽူႈႁူႉႁၼ်ၸႅင်ႈလႅင်း ဢၼုတ်ႉတရ သမ်ႇမႃႇသမ်ႇပေႃးထိၺၢၼ်ႇ ပဵၼ်ပုတ်ႉထ ၽြႃးပဵၼ်ၸဝ်ႈ သုင်သုတ်း လိူဝ်သေ သတ်ႉတဝႃႇ ၽီသၢင်သတ်းၵူၼ်းတင်းလၢႆ ၼၼ်ႉယဝ်ႉ။ ၸဝ်ႈရႁၢၼ်းၶဝ်တင်းလၢႆ ၺၢၼ်ႇပိင်ႇၺႃႇ ဢၼ်ႁဝ်းၸဝ်ႈလႆႈႁူႉႁၼ်ၼႆႉ လီငၢမ်း ၸၢတ်ႈၼႆႉပဵၼ်ၸၢတ်ႈလိုၼ်းသုတ်းယဝ်ႉ။ ၽဝၸၢတ်ႈၼႃႈ တိုၼ်းတေဢမ်ႇမီးလႆႈထႅင်ႈယဝ်ႉ။ ဝၢႆးသေ ၽြႃးပဵၼ်ၸဝ်ႈႁဝ်း လႆႈႁေႃးတြႃးပၼ် ပၼ်ႇၸဝၵ်ႉၶီႇႁႃႈၸဝ်ႈယဝ်ႉ လီငၢမ်းၼၼ်ႉ ၸဝ်ႈၵွၼ်းတိၺ်ႇၺ ၸင်ႇလႆႈမၢၵ်ႇတႃၺၢၼ်ႇ ႁၼ်ထမ်းတြႃး ၶဝ်ႈထိုင်သေႃးတႃႇပၼ်ႇပုၵ်ႉၵူဝ်ႇ ၵမ်းလဵဝ်ယဝ်ႉ။ ၸဝ်ႈၵွၼ်းတိၺ်ႇၺ ၸင်ႇလႆႈဝူၼ်ႉႁၼ်ဝႃႈ သင်သေဢမ်ႇဝႃႈ ဢၼ်ပေႃႇၶိုၼ်ႈမီးမႃးယဝ်ႉၼၼ်ႉ တိုၼ်းတေလပ်းမွတ်ႇၵႂႃႇယဝ်ႉ ဢမ်ႇႁၢင်ႉယဝ်ႉ ၼႆယူႇ။ ဝၢႆးသေ ပုတ်ႉထၽြႃးပဵၼ်ၸဝ်ႈႁဝ်း လႆႈႁေႃးထမ်းတြႃး ထမ်ႇမၸၵ်ႉၵျႃႇ သုတ်းၵႂႃႇယဝ်ႉၼၼ်ႉ ဢၼ်ပဵၼ်ၶုၼ်ၽီၽူမ်ႇမတေႇဝတႃႇတင်းလၢႆ ဢွၼ်ၵၼ်ယွင်ႈယေႃး ဢၼုမေႃးတၼႃႇဝႃႈ ၼႆႉပဵၼ်ထမ်းတြႃး ထမ်ႇမၸၵ်ႉ ဢၼ်ပုတ်ႉထၽြႃးပဵၼ်ၸဝ်ႈႁေႃးတီႈပႃႇ ဢိသိပတၼ မလိၵထႃႇယဝၼ်ႇ ၼႂ်းမိူင်းပႃႇရႃႇၼသီႇၼၼ်ႉယဝ်ႉ။ ပဵၼ်ထမ်းတြႃးဢၼ် သတ်ႉတဝႃႇ ၽီသၢင်သတ်းၵူၼ်းတင်းလၢႆ ဢမ်ႇၸၢင်ႈၶတ်းငၢင်ႉလႆႈၼၼ်ႉယဝ်ႉၼေႃႈ ၼႆၵၼ်လင်ၵွင်ႈၸွတ်ႇတူဝ်ႈၵႂႃႇ။ ဝၢႆးၼၼ်ႉ ၶုၼ်ၽီတေႇဝတႃႇ ၸၼ်ႉၸတုမႁႃႇရဵတ်ႈ လႆႈငိၼ်းသဵင်ၶုၼ်ၽီ ၽူမ်ႇမတေႇဝတႃႇၶဝ် ႁူမ်ၸူမ်းယွင်ႈယေႃးၼင်ႇၼၼ်သေ ၸင်ႇလႆႈႁူမ်ၸူမ်းၸွမ်းထႅင်ႈဝႃႈ သိုပ်ႇၵႂႃႇထႅင်ႈ ၶုၼ်ၽီတဝတိင်ႇသႃႇၶဝ်ၵေႃႈၼင်ႇၼၼ်၊ ၶုၼ်ၽီၸၼ်ႉယႃႇမႃႇ ၸၼ်ႉတုသိတႃႇ ၸၼ်ႉၼိမ်ႇမႃႇၼရတီႇ ၸၼ်ႉပရၼိမ်ႇမိတဝသဝတီႇ တေႃႇႁွတ်ႈထိုင်ၶုၼ်သၢင်ၶဝ် ဢွၼ်ၵၼ်ႁူမ်ၸူမ်းယွင်ႈယေႃး ဢၼုမေႃးတၼႃႇ ဝႃႈၼင်ႇၼႆဝႃႈ ၼႆႉပဵၼ်ဢၼုတ်ႉတရထမ်ႇမၸၵ်ႉ ထမ်းတြႃး ဢၼ်ပုတ်ႉထၽြႃးပဵၼ်ၸဝ်ႈႁဝ်း ႁေႃးဝႆႉၼႂ်းပႃႇဢိသိတႃႇ မလိၵထႃႇယဝၼ်ႇ တီႈမိူင်းပႃႇရႃႇၼသီႇ ဢၼ်သတ်ႉတဝႃႇ ၽီသၢင်သတ်းၵူၼ်းတင်းလၢႆ ၼႂ်းလေႃးၵထၢတ်ႈ ဢမ်ႇၶတ်းငၢင်ႉလႆႈၼၼ်ႉယဝ်ႉၼေႃႈ ၼႆသေ လင်ၵွင်ႈၵႂႃႇ။ မိူဝ်ႈယၢမ်းၼင်ႇၼၼ် သဵင်လႆႈလင်ၵွင်ႈႁွတ်ႈထိုင် မုၼ်မိူင်းသၢင်ၶဝ်လႄႈ တင်းမုၼ်လေႃးၵထၢတ်ႈ သၼ်ႇဝႆ ငဝ်းသၢႆလႅင်း လႆႁိူဝ်ႈပိူင်းထွင်ႇ ၼႂ်းလူၵ်ႈလေႃးၵထၢတ်ႈ ဢၼ်ဢမ်ႇမီးတီႈသုတ်းသဵင်ႈလႆႈၼၼ်ႉယဝ်ႉ။ ဝၢႆးသေၼၼ်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇလႆႈၵၢဝ်ႇဝႃႈ ၸဝ်ႈၵွၼ်းတိၺ်ႇၺ လႆႈႁူႉၸႅင်ႈယဝ်ႉၼေႃႈ၊ ၸဝ်ႈၵွၼ်းတိၺ်ႇၺ လႆႈႁူႉၸႅင်ႈၼႂ်းထမ်းတြႃးယဝ်ႉၼေႃႈ ဝႃႈၼင်ႇၼႆ။ ၸဝ်ႈၵွၼ်းတိၺ်ႇၺ ၸင်ႇလႆႈၸိုဝ်ႈ ၽိၵ်ႉၶုၵွၼ်းတိၺ်ႇၺ ၸဝ်ႈဢွၼ်တၢင်းသုတ်း ၼႂ်းပုတ်ႉထသႃႇသၼႃႇ ၵေႃးတမၸဝ်ႈၽတၵၢတ်ႈၼႆႉၼၼ်ႉယဝ်ႉ။ သႃႇထု သႃႇထု သႃႇထု။ ထမ်ႇမၸၵ်ႉၵပ်ႉပဝတ်ႉတၼသုတ်ႈ တွၼ်ႈထီႉ 1 သုတ်းယဝ်ႉ။